မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 29 ၼႆႉၶႃႈၼေႃႈ။ ဝၼ်းထီႉ 29 9 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်းထႅင်ႈပွတ်းဢွၼ်ႇတွၼ်ႈၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈမီးၶၢဝ်ႇ ပီႈၼွင်ႉၵျွၵ်ႉမႄးၶဝ်ယဵၼ်ႉဢမ်ႇလႆႈၼႆႉၶႃႈၼေႃႈ။ ပီႈၼွင်ႉၵျွၵ်ႉမႄးၶဝ်ယဵၼ်ႉဢမ်ႇလႆႈၼႆႉၶႃႈ။ လွင်ႈၼႆႉ တေပဵၼ်ပီႈၼွင်ႉမိူင်းတၢင်ႁဝ်းၶဝ် လႄႈ ၸုမ်းသင်ႇၶႃႇတႆးႁဝ်းၶဝ် ပီႈၼွင်ႉမိူင်းတၢင်ႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃးၼႆႉၶႃႈၼေႃႈ။ ဢွၼ်ႁူဝ်ထူဝ်းၼႃႈ မုၵ်ႉၸုမ်းၶီႈၶႃႈ SSPP ၼႆႉၶႃႈၼေႃႈ။ မုၵ်ႉၸုမ်းၶီႈၶႃႈ SSPP ဢၼ်ပဵၼ်ၶီႈၶႃႈၸၢဝ်းၶိူဝ်း ဢၼ်ပဵၼ်ၶီႈၶႃႈသိုၵ်းမၢၼ်ႈသိုၵ်းဝႃႉၶဝ်ၼၼ်ႉ ယႃႉပႅတ်ႈသၢၼ်ၶတ်း ပျႃႉသၼ်ႇတႃႉ ၼႄၵၢင်ၸႂ်သၢၼ်ၶတ်းလွင်ႈ သိုၵ်းလွႆ TNLA ႁဵတ်းမိူၵ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးလႄႈ ယႃႉၶူဝ်းၶွင်ႁိူၼ်းယေးၵူၼ်းမိူင်းတႆးလႄႈ ႁဵတ်းႁႂ်ႈသိုၵ်းမၢၼ်ႈဢဝ်မၢၵ်ႇပွႆႇသႂ်ႇႁိူၼ်းယေးပီႈၼွင်ႉၵူၼ်းမိူင်းတႆးၼႆႉ ဢၼ်ၼႆႉ လီလႆႈယုၵ်ႉယွင်ႈဢဝ်ၵုင်ႇမုၼ်ပီႈၼွင်ႉမိူင်းတၢင်ႁဝ်းၶဝ်တႄႉတႄႉ။ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းတၢင်ႁဝ်းၶဝ် ဢမ်ႇမီးၵွင်ႈသေတႃႉ ၵူၺ်းၵႃႈတၢင်းႁတ်းႁၢၼ်ၼၼ်ႉ ၵျႃႉၶႅၼ်ႇလိူဝ်ၼႂ်းၸုမ်းၶူဝ်းၶဵဝ် SSPP တႄႉတႄႉဝႃႈ။ ၵမ်းၼႆႉမိူၼ်ၸိူင်ႉၼင်ႇ ပေႃးဝႃႈၵူၼ်းမိူင်းဢွၼ်ႁူဝ်ထူဝ်းၼႃႈယဝ်ႉတႄႉၼႆ SSPP ၼၼ်ႉတေၸွမ်းတၢင်းလင်သေ တေဢဝ်ၵႂႃႇတၢင်ႇၼႂ်းသွင်ႈၶၢဝ်ႇ တေၵႂႃႇတၢင်ႇၼႂ်းသွင်ႈၶၢဝ်ႇ SSPP Info ၼၼ်ႉၶႃႈၼႃႇၼေႃႈ။ တေဢဝ်ၵႂႃႇတၢင်ႇဝႆႉၼႂ်းသွင်ႈၶၢဝ်ႇ SSPP Info ၼိူဝ်ၽဵတ်ႉပုၵ်ႉ သွင်ႈၶၢဝ်ႇ SSPP Info ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တေၵႂႃႇတၢင်ႇဢဝ်ၼႃႈဝႃႈ ၵေႃႉသိုၵ်းၵေႃႉႁၢၼ်ႁဝ်းၶဝ် ဢွၼ်ႁူဝ်ထူဝ်းၼႃႈ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၸုမ်းသင်ႇၶႃႇ သၢၼ်ၶတ်းလွင်ႈသိုၵ်းလွႆ ႁဵတ်းမိူၵ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပၼ်လွင်ႈတၢင်းတုၵ်ႉၶၵူၼ်းမိူင်းၼႆႉ ဢၼ်ၼႆႉတိုၼ်းတေဢွၵ်ႇမႃးဢမ်ႇႁၢင်ႉ။ ၵူၺ်းၵႃႈ ၼႂ်းဝၼ်းထီႉ 28 ၼၼ်ႉတႄႉ ပႆႇႁၼ်တႅမ်ႈတၢင်ႇသင်ဝႆႉမႃး။ ႁဝ်းၶႃႈတေမႃးတူၺ်းထႅင်ႈ ဝၼ်းထီႉ 29 ၼႆႉ ယၢမ်းပွတ်းဝၼ်းႁိုဝ် ဢမ်ႇၼၼ် တေတႅမ်ႈတၢင်ႇမႃးၶမ်ႈဝၼ်းထီႉ 29 ၼၼ်ႉႁိုဝ်ၼႆ ပႆႇလႆႈတိတ်းတူၺ်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၶႂ်ႈယႃႉၸိုဝ်ႈသဵင် SSPP ၵဝ်ႇ ၵူၺ်းၵႃႈ မၼ်းပဵၼ်မႃးၶၢဝ်းတၢင်းႁိုင်တၢၼ်ႇၼႆႉယဝ်ႉၼႆ SSPP ၼၼ်ႉ ဢမ်ႇဢွၵ်ႇၼႃႈ ဢမ်ႇဢဝ်ပုၼ်ႈၽွၼ်းတႃႇဝူၼ်ႇသင် ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၵမ်းလိုၼ်းသုတ်းမႃး တီႈဢၼ်ပၢႆႈပၢႆႈၼၼ်ႉ ဢၼ်ပၢႆႈၵႂႃႇသေႃႉ ဢၼ်ပၢႆႈၵႂႃႇယူႇၼၼ်ႉ တေဢမ်ႇမီးတီႈၵတ်းယဵၼ်ယဝ်ႉၼႆလႄႈ ပီႈၼွင်ႉမိူင်းတၢင်ႁဝ်းၶဝ် ဢွၼ်ႁူဝ်ႁဵတ်းၼႄတပ်ႉသိုၵ်း SSPP ပႃႇတီႇမႂ်ႇသုင်ၸိုင်ႈတႆးႁဝ်း တွင်ႈတေႁတ်းၼႄ။ ဢၼ်ၼႆႉလႆႈဝႃႈ ၵူၼ်းမိူင်းပွတ်းႁွင်ႇႁဝ်းၶႃႈၼႆႉ ၵျႃႉၶႅၼ်ႇလူင်ႉလႅၼ်ႇၵၢၼ်သိုၵ်းၵၢၼ်မိူင်းတႄႉတႄႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းၼႆႉ မၼ်းမီးၵွင်ႈၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၵူၼ်းမိူင်းၼႆႉ မၼ်းမီးၵွင်ႈၶႃႈ။ တႃႇတေလုၵ်ႉမႃးပျႃႉသၼ်ႇတႃႉၼႄၵၢင်ၸႂ်ၼၼ်ႉ ပေႃးဢမ်ႇႁတ်းႁၢၼ်တႄႉတႄႉၼၼ်ႉ တိုၼ်းဢမ်ႇႁတ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းယူႇတီႈၵႆ ဢဝ်ႁႅင်းၸႂ်ၸွႆႈ ပီႈၼွင်ႉမိူင်းတၢင် ၵျွၵ်ႉမႄးၶဝ် ၵူႈၸဝ်ႈၵူႈတူၼ်ၵူႈပႃး ဢၼ်လႆႈႁဵတ်းသၢင်ႈၵႂႃႇၸိူဝ်းၼၼ်ႉ ပဵၼ်လွင်ႈတၢင်းဢၼ်ထုၵ်ႇမႅၼ်ႈၸိုဝ်ႈသႂ် ပဵၼ်လွင်ႈတၢင်းပၵ်းပိူင်ဝၢၼ်ႈမိူင်း ပဵၼ်လွင်ႈပၵ်းပိူင်ၸွမ်းၵၢၼ်မိူင်းယဝ်ႉ။ လွင်ႈတၢင်းၸိူဝ်းၼႆႉ ဢၼ်သိုၵ်းလွႆၶဝ်ႁဵတ်းဢမ်ႇသိုဝ်ႈယူဝ်း လႄႈ သိုၵ်းမၢၼ်ႈၶဝ်ဢဝ်ၸွမ်းဢဝ်မၢၵ်ႇပွႆႇသႂ်ႇဝၢၼ်ႈတႆးၸိူဝ်းၼႆႉၼႆႉ မၼ်းပဵၼ်လွင်ႈပၵ်းပိူင်ၵၢၼ်မိူင်း ၼႂ်းလုမ်ႈၵမ်ႇၽႃႇၼႆႉယဝ်ႉ။ ၵူၺ်းၵႃႈ ဢၼ်ဢမ်ႇၸႂ်ႈပၵ်းပိူင်ၵၢၼ်မိူင်းၼႆႉ ၵဝ်ၶႃႈၶႂ်ႈလၢတ်ႈၼႄဢိတ်းၼိုင်ႈဝႃႈ မိူၼ်ၸိူင်ႉၼင်ႇ ၸုမ်းၵႃးပေႃးတႅၵ်ႉၶဝ်ၼႆႉတႄႉ ဝႅၵ်ႇၵွင်ႈႁေ ပႂ်ႉၵိၼ်ၵူၼ်းမိူင်းၵူၺ်းၶႃႈ။ ဝႅၵ်ႇၵွင်ႈႁေ ႁႃၵိၼ်ၼိူဝ်လင်ၵူၼ်းမိူင်းၵူၺ်းၶႃႈ။ ဢၼ်ၼႆႉလၢတ်ႈသိုဝ်ႈသိုဝ်ႈၶႃႈၼႃႇ။ ၸုမ်းၵႃးပေႃးတႅၵ်ႉၼႆႉ တႃႇယႃႇမီးၼၼ်ႉတေလီၶႃႈဢေႃႈ။ ပေႃးဢမ်ႇမီးၸႃႉၶဝ်ၼႆႉ ၶတ်းၶႅင်ႈၶတ်းၶႂႃတႆးႁဝ်းၶႃႈ ပေႃးၼႆၸိုင် မိူင်းတႆးႁဝ်းၶႃႈ တေၶိုၼ်ႈယႂ်ႇႁေၼႆႉ မိူင်းတႆးႁဝ်းၶႃႈ တေၸဵဝ်းၵတ်းယဵၼ်ႁေၼႆႉ ဢၼ်ၼႆႉ တိုၼ်းတေလႆႈႁူႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းၵႃးပေႃးတႅၵ်ႉၸုမ်းၼႆႉၼႆႉ မိူဝ်ႈဢၼ်ပူၼ်ႉမႃးၼၼ်ႉၵေႃႈ ႁဝ်းၶႃႈလႆႈႁၼ်ၵၼ်ၼႃႇ ၸႂ်ႈၶႃႈၼႄႇ။ ဝႃႈပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ဢၼ်ၶဝ်တႄႉ မိူဝ်ႈပွတ်းတွၼ်ႈဢွၼ်ႇၼၼ်ႉ မိူဝ်ႈၶဝ်ႁူမ်ႈၵၼ်ပဵၼ် ၸုမ်းဢူၺ်းလီၸဵတ်းၸုမ်းသေ လမ်းတိုၵ်း RCSS ယူႇပွတ်းႁွင်ႇၼၼ်ႉၼႆႉ ၶဝ်လၢတ်ႈဝႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ယၢမ်ႈၵမ်ႉထႅမ်ပၼ်ႁႅင်း RCSS လႄႈ သိုၵ်းၶူဝ်းလၢႆးၼၼ်ႉၼႆႉ ပေႃးဝႃႈသိုၵ်းၶူဝ်းလၢႆးဢမ်ႇမီးယဝ်ႉၼႆ တေလႆႈႁပ်ႉ လွင်ႈႁၢႆႉၸႃႉၼၼ်ႉတဵမ်တီႈၼႆႉ ၶဝ်ႁဵတ်းတႄႉၶႃႈ လွင်ႈၼႆႉ။ ၵူၺ်းၵႃႈ ၵမ်းၼႆႉ ဢၼ်တီႈပိူၼ်ႈႁဵတ်းၼႆႉ ၸုမ်းဢူၺ်းလီၶဝ်ႁဵတ်းပၼ်တႆးႁဝ်းၶႃႈ။ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၵေႃႈပဵၼ်ၸုမ်းဢူၺ်းလီ၊ သိုၵ်းၶၢင် KIA ၵေႃႈပဵၼ်ၸုမ်းဢူၺ်းလီ၊ သိုၵ်း AA ၵေႃႈပဵၼ်ၸုမ်းဢူၺ်းလီ၊ သိုၵ်းမၢၼ်ႈၵေႃႈပဵၼ်ၸုမ်းဢူၺ်းလီ၊ သိုၵ်းၵူဝ်းၵၢင်ႉပဵၼ်ၸုမ်းဢူၺ်းလီ၊ SSPP မီးဢူၺ်းလီတင်းၼမ်တင်းလၢႆ။ ၵမ်းၼႆႉ ပေႃး SSPP မီးဢူၺ်းလီတင်းၼမ်တင်းလၢႆၼႆ တေႁဵတ်းၸိူင်ႉႁိုဝ်ၶႃႈလႃႇ။ လုၵ်ႈၸုမ်း FPNCC ၼၼ်ႉ ပဵၼ်ဝႃႉဢွၼ်ႁူဝ် ၸီႉသင်ႇလမ်းတိုၵ်းလမ်းယိုဝ်း RCSS ႁဝ်းၶႃႈယူႇတိၵ်းတိၵ်း။ ၼႂ်းဝၼ်းမိူဝ်ႈၼႆႉ သင်ၶဝ်ၽွမ်ႉလႆႈၸႂ်ၵူၼ်းမိူင်းသေ တႃႇတေႁႄႉၵင်ႈ တႃႇတေႁႄႉၵင်ႈ တႃႇတေၵႅတ်ႇၶႄပၼ် ပေႃႈမႄႈပီႈၼွင်ႉၵူၼ်းမိူင်း ပေႃးၼႆ ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇၼႆႉ ဢမ်ႇၸႂ်ႈၵူၼ်းၸႂ်ၵူတ်ႉၶႃႈ၊ ဢမ်ႇၸႂ်ႈၵူၼ်းတႃၽၢင်ၶႃႈ၊ ပဵၼ်ၵူၼ်းမီးပၢႆးပိၺ်ႇၺႃႇ ပဵၼ်ၵူၼ်းႁတ်းႁၢၼ် ဢၼ်ဢွၼ်ႁူဝ်တပ်ႉသိုၵ်း SSPP ၶီႈၶႃႈ ဝႃႉၶီႈၶႃႈမၢၼ်ႈၼၼ်ႉ ႁဵတ်းၼႄယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ၸွင်ႇတေလႅၼ်ႈၸွမ်းၵူၼ်းမိူင်းလႆႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းဢမ်ႇမီးၵွင်ႈ ၵူၺ်းၵႃႈ သမ်ႉႁဵတ်းသင်လႄႈ သမ်ႉတၢၼ်ႇယိပ်းၵွင်ႈၼၼ်ႉ သမ်ႉယွၼ်းၵိၼ်ၶဝ်ႈၵူၼ်းမိူင်းႁေ ၵႂႃႇႁဵတ်းပၢၼ်ၵၢၼ်လဝ်ႈပၢၼ်မၢၼ်ႈ ၶီႈၶႃႈမၢၼ်ႈ ၶီႈၶႃႈဝႃႉ ႁဵတ်းၵၢၼ်လဝ်ႈပၢၼ်ၶႄႇၶဝ်ယူႇၸိူဝ်းၼႆႉ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၶႃႈဢေႃႈ ၶႃႈႁဝ်းၵေႃႈ ဢမ်ႇပွင်ႇၸႂ်ၸွမ်း SSPP တႄႉတႄႉၶႃႈ။ ႁဵတ်းၵၢၼ်မိူင်း ႁဵတ်းၵၢၼ်ၸိူဝ်ႉၸၢတ်ႈ ႁဵတ်းၵၢၼ်သင်ၵူႈလွင်ႈလွင်ႈၼႆႉ ႁႂ်ႈမၼ်းမိူၼ်ၼင်ႇၸႂ် ပေႃႈမႄႈပီႈၼွင်ႉၵူၼ်းမိူင်း မုင်ႈမွင်းၼၼ်ႉ ဢမ်ႇမီး။ ဢၼ်ၵူၼ်းမိူင်းဢမ်ႇမုင်ႈမွင်းၼၼ်ႉတႄႉ ၶဝ်တိုၼ်းၶႂ်ႈႁဵတ်းဝႆႉတႃႇသေႇ။ ၼိုင်ႈ ႁႂ်ႈၵူၼ်းမိူင်းဝၢတ်ႇၵူဝ်၊ သွင် ႁႂ်ႈၵူၼ်းမိူင်းဢမ်ႇႁတ်းၵမ်ႉထႅမ်ၸုမ်း RCSS၊ ႁႂ်ႈၵူၼ်းမိူင်းဢမ်ႇႁတ်းၵမ်ႉထႅမ် RCSS ၸႃႉၵႂႃႇၸိူဝ်းၼႆႉ မၼ်းမီးၼႂ်းမုၵ်ႉၸုမ်း SSPP တင်းပိုၵ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးၶႃႈၼႄး ပေႃးၶႃႈလၢတ်ႈဢွၵ်ႇၵႂႃႇၸိူင်ႉၼႆ သမ်ႉတေဝႃႈ ၼႄးယူႇၽၢႆႇၶူဝ်းၶဵဝ်ၼႆႉၵူၺ်း ၵၢၼ်မၼ်းမီးသင်ႁႃႉၼႆ။ ၵၢၼ်ၵဝ်ၶႃႈၵေႃႈမီးၶႃႈဢေႃႈ၊ ၵၢၼ်ၵဝ်ၶႃႈၵေႃႈမီးၶႃႈ။ ၵူၺ်းၵႃႈ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ၼင်ႇႁိုဝ်ၵူၼ်းမိူင်းၵေႃႈ တေလႆႈႁူႉႁၼ်ၸွမ်း၊ ၼင်ႇႁိုဝ်ၵူၼ်းမိူင်း ဢၼ်ႁတ်းသၢၼ်ၶတ်းသိုၵ်းမိူၵ်ႈမႆႈၼၼ်ႉၵေႃႈ တေလႆႈမီးႁႅင်းၸႂ် တႃႇတေတေႃႇသူႈ။ ၵမ်းၼႆႉ ၵူၼ်းတင်းၼမ် ၵူၼ်းတင်းမိူင်း ဢၼ်ပိူၼ်ႈႁၼ် ပေႃႈမႄႈပီႈၼွင်ႉၵူၼ်းမိူင်း ႁတ်းသၢၼ်ၶတ်းၸိူင်ႉၼၼ် ပေႃးဝႃႈပွတ်းဢွၼ်ႇတွၼ်ႈၼိုင်ႈထႅင်ႈ မဵၼ်မႃးၸိူင်ႉၼၼ် ပေႃးၼႆၸိုင် ၵူၼ်းမိူင်းပွတ်းၼၼ်ႉၵေႃႈ တိုၼ်းဢၼ်လုၵ်ႉတိုၼ်ႇႁိုၼ်သၼ်ႇ ယႃႉသၼ်ႇတႃႉ ၼႄၵၢင်ၸႂ်သၢၼ်ၶတ်းၼၼ်ႉၼႃႇ။ ဢၼ်ၼႆႉ မၼ်းတေပဵၼ်တွၼ်ႈသွၼ် ဢွၼ်ႁူဝ်ႁဝ်းၶႃႈ ၵႂႃႇထိုင်တီႈယိူင်းမၢႆလႆႈ။ ၵူၺ်းၵႃႈ ဢၼ်ႁဝ်းၶႃႈ ဢမ်ႇလီဢဝ်မႃးၸႂ်ႉၼႆၼႆႉ မိူၼ်ၸိူင်ႉၼင်ႇ ၼႂ်းၸီးၵၢၼ်းပၵ်းပိူင် SSPP ၼႆႉ ဢမ်ႇလီလႆႈဢဝ်မႃးၸႂ်ႉၶႃႈ။ ဢမ်ႇဝႃႈၼႂ်းႁိူၼ်း ဢမ်ႇဝႃႈၼွၵ်ႈႁိူၼ်း ဢမ်ႇဝႃႈၼႂ်းဝၢၼ်ႈၼွၵ်ႈဝၢၼ်ႈ တိုၼ်းလူဝ်ႇလႆႈဢဝ်မႃးၸႂ်ႉ။ ၵွပ်ႈပိူဝ်ႈ မၼ်းမီးၽွၼ်းလီသင် ပုၼ်ႈတႃႇႁဝ်းၶႃႈ ၼႃႇ။ ဢၼ်ၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ ၸွမ်းႁဵတ်းၶီႈၶႃႈပိူၼ်ႈ၊ ၸွမ်းႁဵတ်းၶီႈၶႃႈပိူၼ်ႈ၊ ၸွမ်းႁဵတ်းလွင်ႈတၢင်းၵႅၵ်ႉပၼ်ပိူၼ်ႈ ၸႃႉၵႂႃႇၸိူဝ်းၼႆႉၵူၺ်း။ ဢမ်ႇမီးလွင်ႈသင်။ ပေႃးၵဝ်ၶႃႈၸၢႆးဝၼ်းလၢတ်ႈၼႆ သမ်ႉလၢတ်ႈသိုဝ်ႈပႅတ်ႈဢိတ်းၼိုင်ႈၶႃႈၼေႃႈ။ ပေႃးဢမ်ႇမေႃထွမ်ႇၵေႃႈ တေပဵၼ်လွင်ႈသဵၼ်ႈၼႆ၊ ပေႃးမေႃထွမ်ႇၵေႃႈ တေၵဵပ်းဢဝ်မႃးပဵၼ်လွင်ႈမူၼ်ႉမႄးၼႆ ဢၼ်ၼႆႉၶႃႈ ၼႃႇ ဢၼ်ၼႆႉၶႃႈ။ ၵွပ်ႈပိူဝ်ႈ ၵၢၼ်ၵူႈၵၢၼ် ၵၢၼ်မိူင်းႁိုဝ် ၵၢၼ်သိုၵ်းႁိုဝ်ၼႆႉ ပေႃးႁဝ်းလဵပ်ႈႁဵၼ်းတူၺ်းလီလီၼႆႉ ပေႃးလႆႈၵမ်ၵွင်ႈၼႆ ၵၢၼ်မိူင်းၵႄႈလိတ်ႈဢမ်ႇလႆႈ ၵၢၼ်သိုၵ်းၼၼ်ႉ တိုၼ်းတေလႆႈၶဝ်ႈၸွမ်းၸိမ်ၵမ်းသိုဝ်ႈ။ ၵူၺ်းၵႃႈ SSPP ၼႆႉ ၵူၺ်းၵႃႈ SSPP ၼႆႉ ဢမ်ႇၸႂ်ႈၸိူင်ႉၼၼ်။ ၵမ်းၼႆႉ ဢၼ်ဝႃႈဢမ်ႇၸႂ်ႈၸိူင်ႉၼၼ်ၼႆႉ သမ်ႉၸိူင်ႉႁိုဝ်လႃႇ။ မီးၵွင်ႈ ပေႃးလႆႈယိၼ်းၶၢဝ်ႇဢမ်ႇလီၵေႃႈ ပေႃးပၢႆႈၽေးဢွၼ်တၢင်းၵူၼ်းမိူင်းယဝ်ႉ။ ဢၼ်ၼႆႉၶႃႈ ဢမ်ႇမိူၼ်ပိူၼ်ႈ။ ပိူၼ်ႈမီးသိုၵ်း ပိူၼ်ႈမီးၵွင်ႈ ပိူၼ်ႈမီးၵၢင်ႇ။ ပေႃးဝႃႈထၢင်ႇႁၢင်ႈဝႃႈ ၽူႈၶဵၼ်တေၶဝ်ႈမႃးၼႆ ပိူၼ်ႈၽွမ်ႉတႃႇတေၵႅတ်ႇၶႄပၼ် ပေႃႈမႄႈပီႈၼွင်ႉၵူၼ်းမိူင်းပိူၼ်ႈ ၸိူဝ်ႉၶိူဝ်းပိူၼ်ႈ။ ၵူၺ်းၵႃႈ ဢၼ်ပဵၼ်သိုၵ်းၶူဝ်းၶဵဝ်ၶႃႈလူး ၸွင်ႇမေႃယိူင်ႈပိူၼ်ႈၶႃႈႁိုဝ် လွင်ႈတၢင်းၸိူဝ်းၼႆႉ။ ဢမ်ႇၸႂ်ႈထၢင်ႇထိူမ်ဝႃႈ ၵေႃႉၼႆႉပဵၼ်သၢႆၶူဝ်းလၢႆးဢိူဝ်ႈ၊ ၵေႃႉၼႆႉပဵၼ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်းသိုၵ်းၶူဝ်းလၢႆးဢိူဝ်ႈ၊ ဢၢႆႈၼႆႉပဵၼ်သၢႆၶၢဝ်ပၼ်သိုၵ်းၶူဝ်းလၢႆးဢိူဝ်ႈၼႆ ပိူၼ်ႈမီးၶႃႈၸိူင်ႉၼၼ်။ ၵူၺ်းၵႃႈ ၼႂ်းၸုမ်း SSPP ၶႃႈသမ်ႉမီးလႄႈ ႁဵတ်းၶၢဝ်ႇမႃးၼႂ်းဝၼ်းမိူဝ်ႈၼႆႉ။ ပေႃးၵဝ်ၶႃႈလၢတ်ႈၵႂႃႇၸိူင်ႉၼၼ်ၵေႃႈ သမ်ႉတေၽိတ်းၸႂ်ၵဝ်ၶႃႈထႅင်ႈၶႃႈၼေႃႈ။ လွင်ႈဢၼ်ပိူင်ပဵၼ်တႄႉမီးတႄႉၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ မိူၼ်ၸိူင်ႉၼင်ႇ ဢၼ်ထႅင်ႈတေႃႇမႃးထႅင်ႈ ၼႂ်းၸႄႈဝဵင်းၵေးသီး မိူင်းၼွင် တေႃႇပေႃးထွတ်ႈထိုင်မိူင်း ၼႄႇၸပ်းတိတ်းၸပ်းၵႃလိၼႆႉၶႃႈၼႃႇ။ ၸုမ်းၵျႃႇၽႅၼ်ႉၼႆႉ မီးၼပ်ႉႁူဝ်ႁဵင်ယဝ်ႉၶႃႈ၊ မီးၼပ်ႉႁူဝ်ႁဵင်ယဝ်ႉၶႃႈ။ ၵမ်းၼႆႉ သိုၵ်း SSPP ဢၼ်ၵဵပ်းသိုၵ်းတႄႉၵေႃႈ ဢမ်ႇဝႃႈၶႃႈၼေႃႈ၊ ၵဵပ်းသိုၵ်းတႄႉၵေႃႈ ဢမ်ႇႁတ်းလၢတ်ႈၵေႃႈ ၵူၺ်းၵႃႈ မႃးႁွင်ႉဢဝ်ၵူၼ်းၸၢႆးၼုမ်ႇဢွၼ်ႇသေ တႃႇတေၵႂႃႇၶိုၼ်ႈတႅင်ႇတၢၼ်းတီႈဝၢၼ်ႈႁႆးၼႆႉ ၵဵပ်းသိုၵ်းတႄႉဢမ်ႇဝႃႈ ၵူၺ်းၵႃႈ လူဝ်ႇလႆႈၵႂႃႇၶိုၼ်ႈတႅင်ႇတၢၼ်းတီႈဝၢၼ်ႈႁႆးၼႆႉ ဢၼ်ၼႆႉၵေႃႈ မီးမႃးထႅင်ႈၶႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸွမ်းယႃႉသူ ၸွမ်းသေႇ ၸွမ်းၵဝ်းသူၶႃႈၼႃႇ။ ပေႃးသူႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းလႄႈ ယႃႇပေပိၵ်ႉဢိုတ်းသဵၼ်ႈတၢင်းၵၢၼ်ၶိုၼ်ႈယႂ်ႇတႆးႁဝ်းၶႃႈ ပေႃးၼႆၸိုင် ၵဝ်ၶႃႈတိုၼ်းဢမ်ႇလၢတ်ႈၶႃႈ။ မိူၼ်ၸိူင်ႉၼင်ႇ ဢၼ်သူၸဝ်ႈလၢတ်ႈဝႃႈ ၵၢၼ်တႆးႁဝ်းၼႆႉ ပေႃးတႆးဢမ်ႇႁဵတ်း ၽႂ်တေႁဵတ်း။ မိူဝ်ႈမီးဢၢႆႈလွႆၶေႃၼၼ်ႉ မၼ်းလၢတ်ႈၼႄတၢင်းငွၵ်း၊ ၵူၺ်းၵႃႈ တၢင်းငွၵ်းဢၼ်သူလႆႈႁူႉၵႂႃႇၼၼ်ႉၼႆႉၼႆႉ ၵမ်းၼႆႉ သူၶႂ်ႈပိၵ်ႉပႅတ်ႈသူပ်းမၼ်းႁေ ဢၼ်မၼ်းပႆႇတၢႆၼၼ်ႉၵေႃႈလီယူႇ၊ ၵူၺ်းၵႃႈ မၼ်းပိၵ်ႉဝႆႉလႆႈလီ သူပ်းၵႂၢမ်းမၼ်းၼၼ်ႉ ပိၵ်ႉဝႆႉလႆႈလီၼႃႇ။ ၵဝ်ၶႃႈၵေႃႈ ယိၼ်းလီယုၵ်ႉယွင်ႈ ဢဝ်ၼမ်ႉၸႂ်မၼ်းၼိုင်ႈၵေႃႉၼိုင်ႈ။ မၼ်းၸိူင်ႉႁိုဝ်လႄႈၼႆ ပေႃးႁဝ်းၶိုၼ်းမႃးၵႄႈတူၺ်း ပေႃးၼႆၸိုင် လွင်ႈတၢင်းဢၼ်မၼ်းလၢတ်ႈ လွင်ႈတၢင်းဢၼ်မၼ်းပိုတ်ႇပၼ်ၼၼ်ႉၼႆႉ ၼင်ႇႁိုဝ်ၵူၼ်းဢၼ်မေႃၵႄႇႁွႆးလႄႈ ဢၼ်မေႃၵႄႈငိူၼ်ႈမၼ်းၼၼ်ႉၼႆႉ တေဢဝ်မႃးပႄႇပဵၼ်လွင်ႈတၢင်းဢၼ်လီ ပုၼ်ႈတႃႇၽၢႆႇ RCSS။ ၵမ်းၼႆႉ ၵူၼ်းဢၼ်ႁူႉတၼ်းၸွမ်းမၼ်းသမ်ႉ ၼင်ႇႁိုဝ်မၼ်းတေယဵၼ် ၼင်ႇႁိုဝ်မၼ်းတေဢမ်ႇဢွၵ်ႇမႃးလၢတ်ႈၶၢဝ်ႇ ၼင်ႇႁိုဝ်မၼ်းတေဢမ်ႇမႃးၸီႉၼႄသဵၼ်ႈတၢင်းငွၵ်းၼၼ်ႉ ၶဝ်ၼႅတ်ႈဢွၼ်ၵၼ်ပိၵ်ႉပႅတ်ႈၶႃႈ။ ဢမ်ႇၸႂ်ႈသိုၵ်းလွႆၵေႃႈပိၵ်ႉၶႃႈၼႆႉ။ ၵမ်ႈၽွင်ႈဝႃႈ သိုၵ်းလွႆဢဝ်မၢၵ်ႇပွႆႇသႂ်ႇ၊ ၵမ်ႈၽွင်ႈဝႃႈ သိုၵ်းလွႆယဵမ်ႈတၢႆၼႆ။ ၸၢႆးတႆးဢွၼ်ႇမိူင်းလွႆၶေႃၼႆႉ ဢမ်ႇၸႂ်ႈဝႃႈ မၼ်းပဵၼ်ၵူၼ်းမီးဢွၵ်းဢေႃၼႃႇ၊ ဢွၵ်းဢေႃပၢႆးဝူၼ်ႉမၼ်းလႅတ်း၊ ၵူၺ်းၵႃႈ မၼ်းယူႇၽိတ်းတီႈ လႄႈ မၼ်းယၢမ်ႈဝႃႈႁဵတ်းၸွမ်းလုၵ်ႈၼွင်ႉ ၵေႃႉဢၼ်ယၢမ်ႈႁဵတ်းၽိတ်းၼၼ်ႉသေ မၼ်းၸင်ႇလႆႈၽိတ်းၵႂႃႇၸွမ်းၵၼ်ၸိူင်ႉၼႆၶႃႈၼႃႇ။ ဢၼ်မၼ်းယဵၼ်ဝႆႉၼႆႉၵေႃႈလီၶႃႈ ပုၼ်ႈတႃႇတူဝ်မၼ်းၶႃႈၼႃႇ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၸိူင်ႉၼႆၼႆႉ မႂ်းႁူႉၼႃႇႁႃႉ မႂ်းႁၼ်ႁူႉႁႃႉၼႆ။ ၵူၼ်းႁဝ်းၼႆႉ မၼ်းယူႇတီႈပၢႆးဝူၼ်ႉလႄႈ သုၼ်ႇတူဝ်ၶႃႈ။ သုၼ်ႇတူဝ်လႄႈ ဢၼ်ႁဝ်းႁူႉလႄႈ ႁဝ်းတေၵႂႃႇလၢတ်ႈၼႄပိူၼ်ႈၼၼ်ႉၼႆႉ မိူၼ်ၸိူင်ႉႁိုဝ်ၵေႃႈ ၵဝ်ၶႃႈယၢမ်ႈလၢတ်ႈယူႇလူးဝႃႈ ၵူၼ်းလဵၼ်ႈၵၢၼ်မိူင်း ၵူၼ်းလၢတ်ႈၶၢဝ်ႇ ၵူၼ်းႁဵတ်းၵၢၼ်သိုၵ်းၼႆႉ မၼ်းမီးဝႃႈ တေပဵၼ်ၵူၼ်းၽိတ်းၸႂ်ၵၼ်တႃႇသေႇ ယဝ်ႉၵေႃႈ တေပဵၼ်ၵူၼ်းထုၵ်ႇၸႂ်ၵၼ်လႆႈတႃႇသေႇၼႆႉ မၼ်းမီးၶႃႈၼႃႇ။ ပေႃးမၼ်းၽိတ်းပိူင်ႈမႃးဢိတ်းၼိုင်ႈ ပေႃးလႆႈၸိုင် ႁဝ်းတေဢဝ်လွင်ႈတၢင်းဢၼ်ၼၼ်ႉသေ ၶိုၼ်းမႃးမူၼ်ႉမႄးၵၼ်ႁႃႉ၊ ဢမ်ႇၼၼ် ႁဝ်းတေသမ်ႉတိူမ်းမၼ်းထႅင်ႈႁႃႉၼႆ ၵူၼ်းၵေႃႉၼၼ်ႉၵူၺ်း တေလႆႈပဵၼ်ၵူၼ်းဢၼ်ႁူႉ တႅတ်ႈတေႃးၸႅတ်ႈၸၢင်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇဢၼ် သိုၵ်းၶူဝ်းၶဵဝ် SSPP ၶဝ်ၶႃႈ ဢဝ်ႁူမ်ႇလူမ်ႈမႃး ၸုမ်းၵျႃႉၽႅၼ်ႉယူႇၼႆႉၼႆ လႆႈငိုၼ်းႁူဝ်ပၢၵ်ႇသႅၼ်မၼ်းၶႃႈ။ ၵွပ်ႈပိူဝ်ႈႁူဝ်ငိုၼ်းႁူဝ်ပၢၵ်ႇသႅၼ်ၼႆႉ တႃႇလုၵ်ႈၼွင်ႉတပႄးတႄႉ လႆႈၵိၼ် မိူၼ်ၸိူင်ႉဝႃႈ သင်ဝႃႈပဵၼ်ၼေႃႇမႆႉသူမ်ႈ ၼေႃႇမႆႉသူမ်ႈတၢင်ႇၵေႃႈ တေလႆႈၵိၼ်ၼိူဝ်ႉလုၵ်ႈဢွၼ်ႇမိူတ်ႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ၼိူဝ်ႉလီၼိူဝ်ႉသၼ်ၼႆႉ ပဵၼ်ၵူၼ်းလူင်မၼ်းၵိၼ်ၵႂႃႇမူတ်းၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆ။ ၵူၼ်းဢွၼ်ႇၸၼ်ႉပႃႈတႂ်ႈၼၼ်ႉတႄႉ ၵူၼ်းဢွၼ်ႇၸၼ်ႉပႃႈတႂ်ႈၼၼ်ႉတႄႉ ႁၼ်ထိုင်ဝႃႈ လႆႈၵိၼ်ၼိူဝ်ႉလုၵ်ႈၸေႃးၼေႃႇမႆႉၵေႃႈ ပဵၼ်ဢၼ်ဝၢၼ်တႄႉတႄႉ ၼႂ်းၸၢတ်ႈပၢၼ်သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈလၢတ်ႈၼႄသိုဝ်ႈသိုဝ်ႈၵၼ်ၼႃႇ။ ၵမ်းၼႆႉ ဢၼ်ၵေႃႉတုၵ်ႉၶၼၼ်ႉသမ်ႉ ပဵၼ်ၽႂ်လႃႇၼႆ ပဵၼ်ၵေႃႉသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼၼ်ႉၶႃႈ။ ဢၼ်တေလႆႈႁဵတ်းၸွမ်းၶေႃႈၸီႉသင်ႇၽၢႆႇၼိူဝ်ႁေ ဢၼ်လႆႈၵိၼ်တုၵ်ႉၵိၼ်ယၢၵ်ႈ ဢၼ်လႆႈၵိၼ်လွင်ႈတၢင်းယၢပ်ႇၽိုတ်ႇၵိၼ်းၸႂ် ၸိူဝ်းၼႆႉသမ်ႉ ပဵၼ်သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ။ ၵူၺ်းၵႃႈ ဢၼ်ဢမ်ႇတုၵ်ႉၶ သမ်ႉဢွၵ်ႇၶေႃႈၸီႉသင်ႇႁေ ႁဵတ်းၼၼ်ႉတႄႉ သမ်ႉလႆႈၵိၼ်ငိုၼ်းၵွၼ်ႈယႂ်ႇၵွၼ်ႈလူင် လႆႈၵိၼ်ဢၼ်လီဢၼ်ဝၢၼ် ဢၼ်ၼႆႉၶႃႈ။ ပုၼ်ႈတႃႇတႆးႁဝ်းၶႃႈ တေၶိုၼ်ႈယႂ်ႇ၊ ပုၼ်ႈတႃႇတႆးႁဝ်းၶႃႈ တေမီးႁႅင်း။ ပေႃးဝႃႈပိူၼ်ႈဢွၵ်ႇမႃးၸိူင်ႉၼႆယဝ်ႉ ပေႃးၼႆၸိုင် သိုၵ်း SSPP ႁူမ်ႈဝႃႉ UWSA ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ်ၼၼ်ႉ 1 လိူၼ်ႁိုဝ် ဢမ်ႇၼၼ် 3-4 လိူၼ်ၼႆႉ တိုၼ်းတေလႆႈဢဝ်ငိုၼ်းလၢႆလၢႆထူင်ၵေႃႇသေ ဢဝ်ၵႂႃႇသၢင်ႈဢၢပ်ႈပၼ်သိုၵ်းမၢၼ်ႈတီႈၶူဝ်လမ်။ မၢၼ်ႈၵေႃႈႁၵ်းလင်ၶႄႇ၊ ၶႄႇၵေႃႈႁၵ်းလင် ၸုမ်းၸၢဝ်းၶိူဝ်းၼႂ်းဝၼ်းမိူဝ်ႈၼႆႉ။ ဢၼ်ပိူၼ်ႈၶႂ်ႈလႆႈ ဢၼ်ပိူၼ်ႈၶႂ်ႈႁူႉၼၼ်ႉ ၸိူင်ႉႁိုဝ်လႃႇ။ ပိူၼ်ႈၶႂ်ႈႁူႉၽႅၼ်ၵၢၼ်ၼႂ်းမိူင်းတႆး တီႈလႂ်မီး ဢၼ်ပိူၼ်ႈမႃးႁဵတ်းပၵ်းသဝ်းယူႇၶႃႈၼႃႇ။ ဢမ်ႇၸႂ်ႈဝႃႈ ပိူၼ်ႈမႃးႁဵတ်းၵၢၼ်လွၵ်ႇလႅၼ်လၢႆလၢႆၶႃႈ။ တီႈၼႆႈမီးဢၼ်ၼႆႉ တီႈၼႆႈမီးဢၼ်ၼႆႉ ပွတ်းၼႆႉမီးဢၼ်ၼႆႉ ဢၼ်ၼႆႉမီးၵႃႈၼႆႉ။ ၵမ်းလိုၼ်းသုတ်းမႃး ပေႃးဝႃႈၶဝ်ၶၢႆႉ ပေႃးၼႆၸိုင် လဝ်ႈပၢၼ်ႇၶႄႇၼၼ်ႉ တိုၼ်းဢဝ် လွင်ႈၶိူင်ႈၸၢၵ်ႈၵူႈသမ်ႇသႅၼ်းပိူင် ဢၼ်မီးၼိူဝ်လိၼ်တႄႉ ဢၼ်တေၸူၵ်းႁႃတႂ်ႈလိၼ်ၼၼ်ႉ ပိူၼ်ႈတိုၼ်းၶဝ်ႈပၵ်းသႂ်ႇၵမ်းလဵဝ်ၶႃႈ။ ၵူၺ်းၵႃႈ SSPP ၶႃႈ တေဢမ်ႇၶိုတ်းတၼ်းလႆႈတီႈၼႆႈၼႃႇ။ SSPP ၶႃႈ တေဢမ်ႇၶိုတ်းတၼ်းလႆႈတီႈၼႆႈ။ ၵွပ်ႈပိူဝ်ႈၼၼ်လႄႈ တီႈၵဝ်ၶႃႈဢွၵ်ႇမႃးလၢတ်ႈယူႇၼႆႉၼႆႉ ဢမ်ႇၸႂ်ႈဝႃႈၵဝ်ၶႃႈၵတ်ႉၶႅၼ်ႇ၊ ဢမ်ႇၸႂ်ႈဝႃႈတႃၵဝ်တူၺ်းထိုင်ၵူႈတီႈ။ ၵူၺ်းၵႃႈ တႃဢၼ်လႆႈတူၺ်းထိုင်ၵူႈတီႈၼၼ်ႉၼႆႉ ပဵၼ်ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ဢၼ်ၼႆႉ ၸွင်ႇၸႂ်ႈၶႃႈၼႆႉ။ ၵမ်းၼႆႉ ဢၼ်သူၸဝ်ႈဝႃႈ ပေႃးႁၢႆႉ ပေႃးႁူႉတႄႉ ပေႃးမီးဢၼ်တႅတ်ႈတေႃးၸႅတ်ႈၸၢင်ႇတႄႉ မႃးဢွၼ်ႁူဝ်ႁဝ်းၶႃႈလႄႈၼႆ။ ၵေႃႉဢၼ်လၢတ်ႈမႃးၸိူင်ႉၼၼ်ၼၼ်ႉၼႆႉ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉၵျွၵ်ႉမႄးႁဝ်း ဢွၼ်ႁူဝ်ၵေႃႉသိုၵ်းၵေႃႉႁၢၼ် SSPP ယဝ်ႉ ၸွင်ႇတေႁတ်းၸွမ်းၵူၼ်းၶဝ် ပေႃႈမႄႈပီႈၼွင်ႉၵူၼ်းမိူင်းၸိူဝ်းၼၼ်ႉၶႃႈႁိုဝ်ၼႆ ၶႃႈႁဝ်းၶႂ်ႈထၢမ်ၽႅဝ်ၼႃႇ။ ယႃႇၵဝ်းယဝ်ႉၶႃႈ၊ ၵိုတ်းလႆႈယဝ်ႉၶႃႈ။ ဢၼ်ၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ တုၵ်းယွၼ်းယဝ်ႉၶႃႈ။ ၵူၺ်းၵႃႈ သူၸဝ်ႈမီးႁူ လွင်ႈလီၼၼ်ႉ လွင်ႈလီဢၼ်ၵူၼ်းမိူင်းတုၵ်းယွၼ်းၼၼ်ႉ သူၸဝ်ႈမီးႁူ ႁူသူၸဝ်ႈတၼ် ႁူသူၸဝ်ႈၼူၵ်ႇ။ ပေႃးဝႃႈ ႁူသူၸဝ်ႈတၼ် ႁူသူၸဝ်ႈၼူၵ်ႇ ပဵၼ်ၸိူင်ႉႁိုဝ်လႃႇၼႆ ၵဝ်ၶႃႈၵေႃႈ ၶႂ်ႈလၢတ်ႈၼႄထႅင်ႈဢိတ်းဝႃႈ ပေႃးပဵၼ်လွင်ႈတႃႇတေလႆႈငိုၼ်းၼၼ်ႉ တိုၼ်းႁူႉႁၼ်ၵူႈတီႈ။ ပေႃးဝႃႈပဵၼ် ပေႃႈမႄႈပီႈၼွင်ႉသိုၵ်းၶူဝ်းလၢႆးတီႈၼိုင်ႈ သူတိုၼ်းႁၼ်ၵူႈတီႈ သူတိုၼ်းတူၺ်း ႁူသူၵေႃႈတိုၼ်းဢမ်ႇၼူၵ်ႇ ဢမ်ႇတၼ်းလီယိၼ်းၵေႃႈယိၼ်း ဢမ်ႇတၼ်းလီလႆႈထွမ်ႇၵေႃႈထွမ်ႇ တႃၼၼ်ႉ ဢမ်ႇတၼ်းလီလႆႈႁၼ်ၵေႃႈႁၼ် ၸိူင်ႉၼႆၶႃႈဢေႃႈ ၼႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးၵဝ်ၶႃႈၸၢႆးဝၼ်းလၢတ်ႈၼႆ မၼ်းၵႂႃႇတႅတ်ႈတေႃးလီဢိတ်းၶႃႈၼေႃႈ။ ပေႃးဢမ်ႇပွင်ႇၸႂ်ၵေႃႈ ထၢမ်မႃးလႆႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ပုၼ်ႈတႃႇမိူင်းတႆးပွတ်းႁွင်ႇၶႃႈ ဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းလႄႈ သိုၵ်းၵူၼ်းမိူင်း SSPP မိူင်းတၢင် ၵျွၵ်ႉမႄး ႁူမ်ႈၵၼ်ႁေႃႈလိုပ်ႈ ႁူမ်ႈၵၼ်ႁေႃႈလိုပ်ႈ သိုၵ်းပလွင် TNLA ၶၢႆႉဢွၵ်ႇဝၢၼ်ႈ ဝၼ်းထီႉ 28 ၵဝ်ႈလိူၼ် ပီ 2025 သႅဝ်းႁၢၼ် ယွၼ်ႉသိုၵ်းလွႆၶဝ်ႈမႃးယူႇဝႆႉ ၸွမ်းၼႂ်းဝၢၼ်ႈလႄႈ ၵျွင်းမုၼ်ၸဝ်ႈလႄႈ ၸိူဝ်းႁိမ်းႁွမ်းဝၢၼ်ႈၸိူဝ်းၼႆႉ ၼပ်ႉပၢၵ်ႇမၼ်း သမ်ႉတင်ႈၵိၵ်ႉလၢၼ်ႇ ၵူတ်ႇထတ်းၸွမ်းတၢင်း သဵၼ်ႈတႃႈသၢႆတၢင်းႁိမ်းဝၢၼ်ႈသေယဝ်ႉ ၵူၼ်းပိုၼ်ႉတီႈၶဝ်သမ်ႉ လႆႈၵူဝ်သိုၵ်းမၢၼ်ႈ ဢဝ်တရူၼ်းလႄႈ ႁိူဝ်းမိၼ်မႃးပွႆႇမၢၵ်ႇသႂ်ႇလႄႈ ၸင်ႇႁူမ်ႈႁႅင်းၵၼ်သေ ႁေႃႈလိုပ်ႈ ႁႂ်ႈဢွၵ်ႇဝၢၼ်ႈ ႁႂ်ႈဢွၵ်ႇယၢၼ်ဝၢၼ်ႈမိူင်းတၢင်ၵႂႃႇၼႆ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈတီႈငဝ်းလႅင်းႁုၼ်ႈမႂ်ႇဝႃႈ မိူဝ်ႈၼႆႉ ယၢမ်းၵၢင်ၼႂ် 6 မူင်းၼၼ်ႉ ၵူၼ်းမိူင်းတၢင်တင်းမူတ်း ယူႇၼိုင်ႈႁိူၼ်း ၼိုင်ႈၵေႃႉ လႆႈၸူႉတုမ် ၶွၼ်ႈႁႅင်းၵၼ်သေ ႁူမ်ႈတင်းသိုၵ်းၵူၼ်းမိူင်း SSPP ၼႂ်းပိုၼ်ႉတီႈမိူင်းတၢင် ၵႂႃႇႁေႃႈလိုပ်ႈသိုၵ်းလွႆ ဢၼ်မႃးတင်ႈၵိၵ်ႉလၢၼ်ႇလႄႈ ယူႇၸွမ်းဝၢၼ်ႈၼႆ လႆႈထွႆသိုၵ်းဢွၵ်ႇ လႆႈထွႆသိုၵ်းၶဝ်ဢွၵ်ႇပၼ်ၸွမ်းဝၢၼ်ႈတင်းမူတ်း ယဝ်ႉၵေႃႈ လႆႈပူတ်းပႅတ်ႈၵိၵ်ႉလၢၼ်ႇ လႆႈပူတ်းပႅတ်ႈၵိၵ်ႉလၢၼ်ႇသိုၵ်းလွႆၶဝ် ၸွမ်းတၢင်းႁိမ်းၸိူဝ်းၼၼ်ႉ ပႃးဢေႃႈ လၢတ်ႈၼႄၼင်ႇၼႆ။ ယဝ်ႉသိုပ်ႇလၢတ်ႈၼႄထႅင်ႈဝႃႈ သမ်ႉဝႃႈ ႁဝ်းၶႃႈႁူမ်ႈၵၼ်ၵႂႃႇတုၵ်းယွၼ်းၸိူင်ႉၼၼ်သေတႃႉ သိုၵ်းလွႆၶဝ်ၼႆႉ ပႆႇၶႂ်ႈယွမ်းၶၢႆႉဢွၵ်ႇပၼ်သေ လၢတ်ႈလိင်ႉၵႂႃႇလိင်ႉမႃးဢေႃႈ။ မိူဝ်ႈတႄႇမၼ်းတႄႉ မိူဝ်ႈၼႆႉၶဝ်ဝႃႈ ယၢမ်းၵၢင်ၼႂ် 7 မူင်း ၶဝ်တေဢွၵ်ႇၵႂႃႇၸိူင်ႉၼၼ်သေၵေႃႈ သမ်ႉဢမ်ႇၶႂ်ႈဢွၵ်ႇ သမ်ႉဝႃႈထႅင်ႈ ပေႃး 9 မူင်းမႃး တေဢွၵ်ႇၼႆၵေႃႈ သမ်ႉဢမ်ႇယွမ်းဢွၵ်ႇပၼ်ၼႆ သမ်ႉဢမ်ႇယွမ်းဢွၵ်ႇပၼ်ၼႆ ဝႃႈၼၼ်ၶႃႈၼႃႇၼေႃႈ။ သမ်ႉလႆႈပဵၼ်ပၼ်ႁႃ ၽိတ်းမေႃးၵၼ်တင်းၽၢႆႇၵူၼ်းလႄႈ သိုၵ်းၵူၼ်းမိူင်း SSPP ဢိတ်းဢွတ်းၵွၼ်ႇဢေႃႈၼႆ ၵူၼ်းမိူင်းဢေႃႈၼၼ်ႉ လၢတ်ႈၼႄၼင်ႇၼႆ။ ယဝ်ႉၵေႃႈ သိုပ်ႇလၢတ်ႈၼႄထႅင်ႈဝႃႈ သိုၵ်းလွႆၶဝ်ၶိုၼ်းၶဝ်ႈ သိုၵ်းလွႆၶဝ်ၶိုၼ်းဝႃႈ တီႈႁဝ်းၶႃႈ ဝႃႈထႅင်ႈ ၶဝ်တေဢွၵ်ႇပၼ် ဢမ်ႇပၼ်ပူၼ်ႉ ၼႂ်းၶၢဝ်းယၢမ်း 12 မူင်းၼႆႁေ ၵမ်းၼႆႉသမ်ႉ ၸုမ်းၵူၼ်းမိူင်း SSPP မိူင်းတၢင်ၵေႃႈ လႆႈလၢတ်ႈလွၵ်ႇငိုတ်ႈၵႂႃႇတီႈၶဝ်ဝႃႈ ပေႃးဝႃႈသူဢမ်ႇဢွၵ်ႇပၼ်ပေႃးၼႆတႄႉ ႁဝ်းၶႃႈၽွမ်ႉတေယိုဝ်းယဝ်ႉ ဝႃႈၸိူင်ႉၼင်ႇၼၼ် ဝႃႈၸိူင်ႉၼင်ႇၼၼ် တီႈၶဝ်သေ ၸင်ႇဝႃႈ 11 မူင်းတၼ်းထိုင်ၼင်ႇၵဝ်ႇ။ ပႆႇတၼ်းထိုင်ၼင်ႇၵဝ်ႇ သိုၵ်းလွႆ TNLA ၶဝ်ၵေႃႈ ၸင်ႇၵွႆႈယွမ်းထွႆသိမ်းၶူဝ်းၶဝ်သေ ဢွၵ်ႇၼႂ်းဝၢၼ်ႈၵႂႃႇၼၼ်ႉၶႃႈၼႃႇ လၢတ်ႈၼႄၼင်ႇၼႆ။ တီႈၼႂ်းဢိူင်ႇမိူင်းတၢင်ၼႆႉ ယွၼ်ႉသိုၵ်းပလွင် TNLA ၶဝ် မႃးမူၵ်းယူႇဝႆႉၼႂ်းဝၢၼ်ႈလႄႈ ၼႂ်းဝၼ်းထီႉ 26 ၼၼ်ႉ သိုၵ်းလွႆဢဝ်ႁႅင်းသိုၵ်းတင်းၼမ် ၽႅဝ်မႃးၼႂ်းဝၢၼ်ႈၼမ်ႉၸေႃႉၼၼ်ႉသေ မိူဝ်ႈဝႃးၼႆႉ သိုၵ်းမၢၼ်ႈဢဝ်တရူၼ်းလႄႈႁိူဝ်းမိၼ် မႃးပွႆႇမၢၵ်ႇသႂ်ႇၶဝ်လႄႈ ႁဵတ်းႁႂ်ႈတုမ်ႉတိူဝ်ႉႁိူၼ်းယေးၵူၼ်းဝၢၼ်ႈလႄႈ သိမ်ႇၵျွင်း လႆႈလူႉၵွႆၵႂႃႇၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 18 19 9 လိူၼ် ပီ 2025 ၼၼ်ႉၵေႃႈ ယွၼ်ႉၵူဝ်သိုၵ်းမၢၼ်ႈ မႃးပွႆႇမၢၵ်ႇသႂ်ႇၵူၼ်းမိူင်းၼႂ်းဝၢၼ်ႈ ယူႇတီႈသိုၵ်းၵူၼ်းမိူင်း SSPP ၵႂႃႇတုၵ်းယွၼ်းႁႂ်ႈသိုၵ်းလွႆ TNLA ဢၼ်မီးၼႂ်းဝၢၼ်ႈ ပၢင်ႇတီး ဢိူင်ႇမိူင်းတၢင်ၼၼ်ႉ ထွႆဢွၵ်ႇဝၢၼ်ႈသေ ၽၢႆႇသိုၵ်းလွႆၶဝ်သမ်ႉ ဢမ်ႇႁၢၼ်ႉၸႂ် လႄႈ ဝၼ်းထီႉ 20 9 လိူၼ် ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉ 6 မူင်းၼၼ်ႉ သိုၵ်းပလွင် TNLA ဢၼ်ယူႇတီႈဝၢၼ်ႈဢၢၼ်ၶုမ်ႇငိုၼ်း ၽၢႆႇတူၵ်း ဢၼ်ယၢၼ်ၵႆၵၼ်တင်းမိူင်းတၢင် မွၵ်ႈ 6 ထိုင် 7 လၵ်းၼၼ်ႉ လႆႈယိုဝ်းမၢၵ်ႇလူင်ၸူး တပ်ႉပၢင်သဝ်းသိုၵ်းတႆး ဢၼ်ပၵ်းတီႈလွႆၺွင်ႇ လႄႈ လွႆမၢၵ်ႇၽိတ်ႉ ဢၼ်မီးတီႈဢိူင်ႇမိူင်းတၢင် ဢၼ်မီးၽၢႆႇဢွၵ်ႇမိူင်းတၢင်ၼႆႉ သၢမ်လုၵ်ႈၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ ပိုၼ်ၽႄႈၽၢပ်ႈလႄႈ တႅမ်ႈတၢင်ႇပိုၼ်ၶၢဝ်ႇဝႆႉ ၼႂ်းဝၼ်းထီႉ 28 9 လိူၼ် ပီ 2025 ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတၢင်း ၵၢၼ်ၶၢဝ်ႇ ဢၼ်တီႈလႆႈႁပ်ႉႁူႉမႃး ပီႈၼွင်ႉၶဝ် ဢၼ်လႆႈတၢင်ႇၶၢဝ်ႇဝႆႉၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ လွင်ႈၼႆႉ လွင်ႈၼႆႉတႄႉ SSPP ၶဝ် ႁႂ်ႈႁဵတ်းၵူၺ်းၼႆတႄႉ ဢမ်ႇႁဵတ်းပဵၼ်လႆႈၶႃႈ။ သင်ဝႃႈ ဢမ်ႇမီးပေႃႈမႄႈပီႈၼွင်ႉၵူၼ်းမိူင်း လုၵ်ႉဢွၼ်ႁူဝ်ထူဝ်းၼႃႈလႄႈ ၸဝ်ႈသင်ႇၶႃႇၶဝ် လုၵ်ႉဢွၼ်ႁူဝ်ထူဝ်းၼႃႈ ပေႃးၼႆၸိုင် ၸုမ်းယိပ်းၵွင်ႈၵၢင်ႇ ဢၼ်ယူႇဝႆႉၼႂ်းမိူင်းတႆးႁဝ်းၶႃႈၼၼ်ႉ တိုၼ်းတေဢမ်ႇႁတ်းၶႅင်ႇတႃႉၽႂ်လႃးလႃး၊ တိုၼ်းဢမ်ႇႁတ်းၶႅင်ႇတႃႉၽူႈမိူၵ်ႈမႆႈၼၼ်ႉလႃးလႃးၼႆ။ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်ပဵၼ်မႃးဝႃႈ ၵူၼ်းသိုၵ်းလႄႈၵူၼ်းမိူင်း တေဢမ်ႇမီးဝၼ်းတႃႇတေႁူႉလႄႈ ႁူမ်ႈႁွမ်းၸွမ်းၵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃး မိူၼ်ၸိူင်ႉၼင်ႇ ၽူႈပၼ်ၶၢဝ်ႇႁဝ်းၶႃႈမႃးၼႆႉ ၵေႃႉၼိုင်ႈ ဢမ်ႇၶႂ်ႈဢွၵ်ႇၸိုဝ်ႈၼႆၶႃႈၼေႃႈ။ မုၼ်ၸဝ်ႈလွႆ ဢၼ်ႁဵတ်းႁုၼ်ႇႁၢင်ႈၽြႃး ဢဝ်မိုဝ်းတဵၵ်းႁူဝ်သိူဝ်ဝႆႉၼႆႉ လွၼ်ႇၵႂႃႇယဝ်ႉဝႃႈ ပဵၼ်တီႈၵွင်းမူး ၼၢင်းၽၵ်းၶုမ် ၼႂ်းဝဵင်းမွၵ်ႇမႆႇ ဢႃႇသၢၵ်ႈမၼ်းလႆႈ 7 ပီပၢႆဝႃႈ 7 ပီပၢႆဝႃႈ မၼ်းလႆႈ 50 ပၢႆၼႆၶႃႈၼေႃႈ။ ဢၼ်ၼႆႉပဵၼ်ၸိူင်ႉၼၼ် ဢႃႇသၢၵ်ႈမၼ်းလႆႈ 70 ပၢႆ ဝႃႈတေႃႇမၼ်းလႆႈ 50 ပၢႆ။ ဢၼ်ၼႆႉပဵၼ်မုၼ်ၸဝ်ႈလွႆ ပဵၼ်မုၼ်ၸဝ်ႈလွႆ ယဝ်ႉၵေႃႈမႃးႁဵတ်းႁုၼ်ႇႁၢင်ႈ ႁဵတ်းႁုၼ်ႇႁၢင်ႈ မုၼ်ၸဝ်ႈလွႆၼႆၶႃႈၼေႃႈ။ ဢၼ်ႁဵတ်းႁုၼ်ႇႁၢင်ႈၽြႃး ဢဝ်မိုဝ်းတဵၵ်းႁူဝ်သိူဝ်ဝႆႉၼႆႉ လွၼ်ႇၵႂႃႇယဝ်ႉဝႃႈ ပဵၼ်တီႈၵွင်းမူးၼၢင်းၽၵ်းၶုမ် ၼႂ်းဝဵင်းမွၵ်ႇမႆႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်လီဝူၼ်ႉ လီၶႆႈၸႂ်ထိုင်ယူႇၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ် ပိူၼ်ႈလိၵ်ႈၼမ်တႆးႁဝ်းၶႃႈ သင်သိင်ၸႃႉၵႂႃႇၸိူဝ်းၼႆႉၼႆၵေႃႈ လီလႆႈဝူၼ်ႉ လီလႆႈၸဵၼ်းၸႃးၵၼ်။ ဢၼ်လႂ်ဢမ်ႇလီၵၢပ်ႈ ဢၼ်လႂ်ဢမ်ႇလီဝႆႈၼႆၵေႃႈ လီလႆႈဢဝ်မၢၵ်ႇပွႆႇပႅတ်ႈ ယႃႉပႅတ်ႈ ၼင်ႇႁိုဝ်တႆးႁဝ်းၶႃႈ တေၸဵဝ်းၶိုၼ်ႈယႂ်ႇႁိူဝ်ႈႁိူင်းမႃးၼၼ်ႉၼႆ လီလႆႈႁဵတ်းၸိူင်ႉၼၼ်ၶႃႈ။ ဢၼ်ၵွင်းမူးမၢၼ်ႈတေၸိူဝ်းၼႆႉၵေႃႈ လီလႆႈမၢၵ်ႇပွႆႇလိုင်ႈပႅတ်ႈမူတ်းမူတ်းၶႃႈ။ ၵွပ်ႈပိူဝ်ႈဝႃႈ မၢၼ်ႈၼႆႉၵေႃႈ ၼိၵ်ႈၼၢမ်ႇတႆးႁဝ်းၶႃႈမႃး ၵူဝ်ၼၢမ်ႇတႆးႁဝ်းၶိုၼ်းၽိုၼ်ႉၶဝ်လႆႈၼၼ်ႉၼႆ ၶဝ်တိုၼ်းၼိၵ်ႈၼၢမ်ႇႁဝ်း